ၸွမ်းၼင်ႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ ႁေႃးမႃးဝႃႈ ၼႂ်းၶဵၼ်လူင်ႁႃႈပိူင်ၼၼ်ႉ ပႃးလုၵ်ႈလၢင်းႁၢႆႉလူၼ်းဢၼ်ၼိုင်ႈၶႃႈယဝ်ႉ။ ပေႃးမီးၼႆၵေႃႈ ဢဝ်ပေႃႈမႄႈမႆႈၸႂ်ယၢပ်ႇၸႂ် ဢမ်ႇယဝ်ႉဢမ်ႇဝၢႆး မိူၼ်ၼင်ႇၼႂ်းၶၢဝ်ႇႁူဝ်ၼႆႉၶႃႈ။ လုၵ်ႈဢွၼ်ႇ ဢႃႇယုဢသၢၵ်ႈလႆႈ 11 ၶူပ်ႇ လၵ်ႉႁေႃႈၵႃးပေႃႈၶဝ်သေ ပုင်ႈၽႃႇၺႃးသင်ၶၸဝ်ႈ လွၼ်ႇၵႂႃႇပႅတ်ႇပႃး မၢတ်ႇၸဵပ်းထႅင်ႈ တင်းၼမ်တင်းလၢႆ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 2 7 လိူၼ် ပီ 2026 လုၵ်ႈဢွၼ်ႇ ဢႃႇယုဢသၢၵ်ႈ 11 ၶူပ်ႇ လၵ်ႉႁေႃႈၵႃးပေႃႈၶဝ် ဢွၵ်ႇႁိူၼ်းၵႂႃႇသေ မုင်ႈၼႃႈၶဝ်ႈၼႂ်းတူဝ်မိူင်း လႄႈ ၶဝ်ႈၼႂ်းတူဝ်ဝဵင်း မုၵ်ႉတႁၢၼ် ၸိုင်ႈထႆးသေ ပုင်ႈသႂ်ႇၽႃႇၺႃး မုၼ်ၸဝ်ႈဢၼ်ပႆတၢင်း တႃႇတေၶဝ်ႈၵႂႃႇၵျၢင်ႉၵမ်တြႃးၼႂ်းထိူၼ်ႇ ႁႂ်ႈသင်ၶၸဝ်ႈ လႆႈလွၼ်ႇထၢင်ႇတီႈၵႂႃႇႁႃႈပႃး မၢတ်ႇၸဵပ်းထႅင်ႈ တင်းၼမ်တင်းလၢႆ ဝႃႈၼႆ။ ၸွမ်းၼင်ႇၶၢဝ်ႇထႆးရတ်ႉ ဢွၵ်ႇဝႆႉၼၼ်ႉသေ ၼႂ်းဝၼ်းထီႉ 2 လိူၼ်ၵျူႇလၢႆႇ ပီ 2026 ၶၢဝ်းယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉ မီးၵႃးသီ ပလွၼ်းထွင်း မုၵ်ႉတႁၢၼ် ပုင်ႈသႂ်ႇၽႃႇၺႃးသင်ၶၸဝ်ႈ ဢၼ်တိုၵ်ႉပႆၸွမ်းတၢင်း တီႈႁိမ်းဝၢၼ်ႈ ၼႃးဝဵင်းၵေႇ ဢိူင်ႇသီၼူၼ်း ၸႄႈဝဵင်းမုၵ်ႉတႁၢၼ် ၸႄႈတွၼ်ႈမုၵ်ႉတႁၢၼ်ၼၼ်ႉသေ ႁဵတ်းႁႂ်ႈသင်ၶၸဝ်ႈ လူႉလွၼ်ႇထၢင်ႇတီႈၵႂႃႇႁႃႈပႃး မၢတ်ႇၸဵပ်းႁၢဝ်ႈႁႅင်း 13 ပႃးလႄႈ မီးၽူႈမီးပုၼ်ႈၽွၼ်းၶဝ် ၼႅတ်ႈသူင်ႇတူဝ်ၶဝ်ၸဝ်ႈ ၵႂႃႇယဵဝ်ႈယႃတူဝ် တီႈႁူင်းယႃမုၵ်ႉတႁၢၼ်လႄႈ ႁူင်းယႃဢၼ်မီးႁိမ်းႁွမ်းၸမ်ၼၼ်ႉယဝ်ႉ။ ဝၢႆးလင်မႃး သင်ၶၸဝ်ႈ လွၼ်ႇၵႂႃႇတီႈႁူင်းယႃထႅင်ႈသၢမ်ပႃး ႁူမ်ႈတင်းမူတ်းတင်းသဵင်ႈ လွၼ်ႇပႅတ်ႇပႃး။ သင်ၶၸဝ်ႈမၢတ်ႇၸဵပ်း ဢၼ်ဢမ်ႇပေႃးႁႅင်းသမ်ႉ တေမီးမွၵ်ႈ 20 ပႃးၼႆယဝ်ႉ။ သင်ၶၸဝ်ႈ တင်းမူတ်းတင်းသဵင်ႈ မီးၶဝ်ၸဝ်ႈ 34 ပႃးလႄႈ ႁူမ်ႈၵူၼ်းႁိူၼ်းႁႃႈၵေႃႉ ဢၼ်ပႆတၢင်းလုၵ်ႉတီႈမုၵ်ႉတႁၢၼ် မုင်ႈၼႃႈၵႂႃႇ တၢင်းၸႄႈတွၼ်ႈ ဢူႇပူၼ်ႇရၢတ်ႉသထႃႇၼီႇ ၼႆယူႇယဝ်ႉ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၸွပ်ႇထၢမ်သေ လႆႈႁူႉဝႃႈ ၵူၼ်းၵေႃႉဢၼ်ႁေႃႈလူတ်ႉၽႃႇၺႃး ၸုမ်းသင်ၶၸဝ်ႈပွၵ်ႈၼႆႉ ပဵၼ်လုၵ်ႈဢွၼ်ႇၸၢႆး ဢႃႇယုလႆႈမွၵ်ႈ 11 ၶူပ်ႇ မၼ်းၸၢႆးလၵ်ႉႁေႃႈၵႃးပေႃႈမႄႈၶဝ်ၼႆယဝ်ႉ။ မိူဝ်ႈလဵဝ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈဢဝ်တူဝ်လုၵ်ႈဢွၼ်ႇၸၢႆးၵေႃႉၼၼ်ႉ ၵႂႃႇတီႈႁူင်းပလိၵ်ႈမုၵ်ႉတႁၢၼ်လႄႈ သိုပ်ႇၸွပ်ႇႁႃလွင်ႈတၢင်း ပိူင်ပဵၼ်တႄႉ ဢၼ်ႁဵတ်းႁႂ်ႈပဵၼ်ၽေးၵိုင်ႉၵၢင်ႉပွၵ်ႈၼႆႉယူႇၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇထႆးရတ်ႉၶဝ် လႄႈ ၶွင်ႇၶၢဝ်ႇထႆးၶဝ် လၢႆလၢႆၶွင်ႇ ဢွၵ်ႇၼႄဝႆႉသေဢမ်ႇၵႃး လႄႈ ၶၢဝ်ႇလႄႈ ဢၢင်ႈဢိင်မႃးတီႈၶွင်ႇၶၢဝ်ႇ လႄႈ ၼွၵ်ႈလႅဝ်းၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ၸွမ်းၼင်ႇ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ ႁေႃးမႃးဝႃႈ ၼမ်ႉၽႆးၶုၼ်ၵူၼ်းလၵ်ႉ မၼ်းၵေႃႈ လုၵ်ႉလူၼ်ႉႁၵ်ႉဢမ်ႇၶေႃႈၼႆၶႃႈၼေႃႈ။ တွင်းမၢႆၶေႃႈၶဵၼ်ႁႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉၶႃႈၼေႃႈ။ မၼ်းၵေႃႈ ပႃးၼႂ်းၽေးၶဵၼ်လူင်ႁႃႈပိူင်ဢၼ်ၼိုင်ႈၶႃႈၼႃႇ။ လုၵ်ႈလၢင်းႁၢႆႉ လုၵ်ႈလၢင်းလူၼ်ႉၼႆႉၵေႃႈ ဢဝ်ပေႃႈမႄႈၶိုၼ်ႈလုမ်းၶိုၼ်ႈၸႂ်ၶႃႈၼေႃႈ။ ၼႆႉလီၵူဝ်တႄႉတႄႉၶႃႈၼႃႇ။ ပၼ်တၢင်းယၢပ်ႇၽိုတ်ႇပေႃႈမႄႈ ဢမ်ႇယွမ်းဝႆႉၶႃႈၼေႃႈ။ ၼႆႉတေလႆႈသႂ်ႇ တေလႆႈယွတ်ႇ တေလႆႈတႅၼ်း ၵႃႈႁိုဝ်ၼမ်ႉႁူႉၶႃႈၼႆႉၼႃႇ။ ၼႆႉၸိူင်ႉၼၼ်ဢမ်ႇၵႃး ၼင်ႇၼႂ်းတြႃးဝႃႈထႅင်ႈ လုၵ်ႈလီဢွၼ်ပေႃႈမႄႈၶိုၼ်ႈၾႃႉ လုၵ်ႈၸႃႉဢွၼ်ပေႃႈမႄႈၶိုၼ်ႈလုမ်း ၼၼ်ႉၶႃႈၼႃႇ။ ဢၼ်ၼႆႉလႆႈလီၵူဝ်တႄႉတႄႉၶႃႈၼေႃႈ။ ၽႂ်မီးၵေႃႈ လုၵ်ႈလၢင်းႁၢႆႉ လုၵ်ႈလၢင်းတိုဝ်ႉ လုၵ်ႈလၢင်းဝႃႈယၢပ်ႇၼႆႉ ၵႂႃႇတူၵ်းၺႃး ၵႂႃႇမီးတီႈၽႂ်ၵေႃႈၽႂ် လီၵူဝ်တႄႉတႄႉ လႆႈယၢပ်ႇတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယွၼ်းသူးပၼ် ႁႂ်ႈသင်ႇၶႃႇၸဝ်ႈၶဝ် ၵူႈၵူၼ်းၵူႈပႃး ႁႂ်ႈလႆႈႁွတ်ႈသူႇထိုင် သုၵတိ တီႈၵတ်းယဵၼ် တီႈဢၼ်ဢမ်ႇလူႉဢမ်ႇပဵၼ်ၼၼ်ႉသေၵမ်းၶႃႈၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇလိုဝ်းၶၢဝ်ႇလင် ၼႂ်းမိူင်းၸိုင်ႈထႆးၼႆႉ တႄႉတႄႉဝႃႈၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၼႆႉၶႃႈၼႃႇ ၵူဝ်တႄႉတႄႉဝႃႈၼေႃႈ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယၢင်ႇထိုင် ၶွင်ႇၶၢဝ်ႇတႆးလႅဝ်းလႅဝ်းၶဝ် တႄႉတႄႉဝႃႈဝႃႈၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။